မႂ်ႇသုင်ၶႃႈ။ မိူဝ်ႈၼႆႉ မႃးတီႈထမ်ႈၽႃၸူမ်ၶႃႈၼေႃႈ ၼႃႇ။ ၶဝ်ႈမိူဝ်းလီတၢင်းၼႂ်းၶႃႈၼေႃႈ။ ၶဝ်ႈမိူဝ်းတၢင်းၼႂ်း။ မႂ်ႇသုင်ၶႃႈ။ ၼႆႉပဵၼ်ၼႂ်းထမ်ႈၶႃႈၼႃႇၼေႃႈ။ ၼႆႉၶႃႈ မႃးဝႆႈၽြႃးၼႂ်းထမ်ႈၼႆႉ။ ၼႆႉၶႃႈ ၼႂ်းထမ်ႈ ထမ်ႈၽႃၸူမ်မႄႈသၢႆၶႃႈၼႃႇၼေႃႈ။ ၽႂ်မႃးဢဝ်မႃးလႆႈၶႃႈ။ မႂ်ႇသုင်ၶႃႈ။ ၶဝ်ႈမိူဝ်းလီၼႂ်းထမ်ႈၶႃႈၼေႃႈ။ ၵတ်းလီယဵၼ်ယဵၼ်ၶႃႈၼႃႇ။ ၼႆႉၶႃႈ တၢင်းမၼ်း မႃးလီၼႂ်းထမ်ႈၶႃႈ။ ၼႆႉၶႃႈၼေႃႈ။ ထမ်ႈၽႃၸူမ် ယူႇၼႂ်းမႄႈသၢႆၼႆႉၶႃႈၼေႃႈ။ ၵတ်းလီယဵၼ်ယဵၼ်။ ၼႆႉၵေႃႈ ၽြႃးလူင် ၽြႃးလူင် ၼႂ်းထမ်ႈ။ ၼႆႉပဵၼ်ၸေႇတီႇယူႇၼႃႇ၊ ၼႆႉပဵၼ်ၸေႇတီႇ ၸေႇတီႇထၢတ်ႈၶႃႈဝႃႈၼႆၼေႃႈ။ ၼႆႉၶႃႈ ၼႂ်းထမ်ႈၶႃႈၼေႃႈ။ ၼႆႉၶႃႈ မႃးႁွတ်ႈထိုင်ထမ်ႈၽႃၸူမ်မႄႈသၢႆၶႃႈဝႃႈၼႆ။ မႃးလီတၢင်းမၼ်းၶႃႈ။ ဢူဝ်ႇၶေႇ မႃးၼႆႉလႆႈယူႇၶႃႈၼေႃႈ။ သၢႆလႅၼ်ၼႆႉၶႃႈၼႃႇ။ ၼႆႉပဵၼ်တၢင်းတႂ်ႈ ၵၢင်တႂ်ႈမၼ်းၵေႃႈၵၢင်ၶႃႈ ၼႆႉၶႃႈ။ မၼ်းၼင်ႈတြႃးလႄႈထမ်ႈ ၼႆႉၶႃႈၼေႃႈ။ ၵတ်းယဵၼ်ယဵၼ်ၶႃႈၼႆႉ ၼႂ်းထမ်ႈၼႆႉ။ ၼႆႉၶႃႈၼေႃႈ ၼၵႃးၶႃႈ ၼၵႃးသွင်တူဝ်ၶႃႈၼေႃႈ။ တေၶိုၼ်းဢွၵ်ႇမိူဝ်းယဝ်ႉၶႃႈၼႆႉ ၼႆႉ တၢင်းလူင်းမၼ်းၶႃႈၼေႃႈ။ ၼႆႉၶႃႈ ပေႃးဢမ်ႇၵူမ်ႈတႄႉ ႁူဝ်တုမ်ႉလူၺ်ႈၶႃႈၼႆႉ။ ၵတ်းယဵၼ်ယဵၼ် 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 ပွၵ်ႈၵႂႃႇမႃးၵမ်းၼႃႇ။ ၵတ်းယဵၼ်ယဵၼ် ၵူၺ်းၵႃႈ သုင်ႇမႆႉ ၼႆႉၶႃႈ ဢဝ်မႃး ဢွၵ်ႇမႃးၶိုၼ်းယဝ်ႉၶႃႈ။ သုင်ႇမႆႉႁိုဝ်ၵတ်း ဢဝ်ၼွၵ်ႈမၼ်း ၼွၵ်ႈၼႃႈထမ်ႈၶႃႈၼႃႇ။ ห้ามจุดธูปเทียนในถ้ำ ห้ามจุดธูปเทียนในถ้ำ รองเท้าไว้ด้านนอก